ထူပ်း ၸူဝ်ႈၶၢဝ်းၵႅပ်ႉၼိုင်ႈ ပဵၼ်ဢၼ်လႆႈမိုတ်ႈၵိုဝ်း ယိင်းၼွင်ႉသၢဝ် ယိင်းၼွင်ႉသၢဝ် လႆႈမႃးႁူႉၸၵ်းၵၼ် ႁၼ်ထိုင်သၢဝ်ၼွင်ႉ ၸႂ်လွမ်လွမ်ၵွင်ႈ ႁွႆႈၸပ်းဝႆႉၸွမ်းသူ ဝၢႆးသေၽၢတ်ႇယၢၼ်ၵၼ် သဝ်းၵေႃႈတီႈ။ ႁႄႇလူဝ်ႇ ႁၵ်ႉဢႃႈ မိူဝ်ႈလႂ်သူတေမႃးၼႆႉ။ မႂ်းပႂ်ႉထႃႈသူႁိုင်ၼႃႇယဝ်ႉၼႆႉ။ ၵႅင်ႇၵႅင်ႇလႄႈ ၵေႃႈမႃးတႄႇၸႂ်လမ်သူၼႃႇ။ ဢူဝ်ႇၶေႇ ဢူဝ်ႇၶေႇ။ ႁၵ်ႉဢိူၺ်း မႃးလႄႈ။ ႁၵ်ႉမႃးၼႃႇ။ မႃးယဝ်ႉ။ မႃးၼႃႈလင်ၼႆႉ။ ဢူဝ်း ဢမ်ႇၸႂ်ႈ။ Fuck the rules. Fuck the rules. ၸဵပ်းမႃးသူ ၸဵပ်းမႃး။ ၶရူႇ လုၵ်ႉ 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 ပႆ ပႆ။ မႃးလႄႈ ယႃႇပေၸႂ်လမ် ယႃႇပေၸႂ်လမ် ၶွင်မၼ်းၼေႃႈ။ မႃး မႃး ပေႃး ပေႃး ၶဝ်ၶၢတ်ႇၵၼ် ၶဝ်ၶၢတ်ႇၵၼ်။ ယႃႇပေၸႂ်လမ်မႃးၼႃႈ ႁဝ်းလီၵၼ်ၼႃႈ ၼၼ်ႉၼႃႈ ၼၼ်ႉ။ ယႃႇပေမႃးတိူဝ်းၼေႃႈ။ ၶၢတ်ႇၵေႃႈၶၢတ်ႇၵႃႈ။